မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း သင်ဝႃႈ ဢႃႇယုဢမ်ႇထိုင် 16 ပီ ပေႃးဝႃႈၼႆၸိုင် ဢမ်ႇၸၢင်ႈၸႂ်ႉတိုဝ်း သိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇယဝ်ႉ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈမိူင်းဢေႃးသတြေးလီးယႃးၶႃႈ တႄႇၸႂ်ႉတိုဝ်း ပၵ်းပိူင်မၢႆမီႈ ႁႄႉႁၢမ်ႈဢမ်ႇပၼ် လုၵ်ႈဢွၼ်ႇၵူၼ်းၼုမ်ႇ ဢၼ်ဢႃႇယုဢမ်ႇပႆႇထိုင် 16 ပီၼၼ်ႉ ၶဝ်ႈထိုင်သိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇယဝ်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ် TikTok၊ Instagram၊ X၊ Facebook၊ YouTube၊ Snap ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပိုၼ်ၽၢဝ်ႇပဵၼ်တၢင်းၵၢၼ်ယဝ်ႉ ဝႃႈႁဵတ်းၸိူင်ႉၼႆၶႃႈ။ ဝၢႆးလင်သေ ပၵ်းပိူင်မၢႆမီႈဢၼ်ၼႆႉၶႃႈၼေႃႈ ၵေႃႈလႆႈႁပ်ႉလွင်ႈႁၼ်လီၸွမ်း တင်းသွင်ပႃႈသွင်ၾၢႆႇ တင်းပႃႇတီႇၵၢၼ်မိူင်းၼၼ်ႉၶႃႈၼႃႇၼေႃႈ ၼႂ်းသၽႃးဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ပိူၼ်ႈၵေႃႈႁၼ်လီသေၵေႃႈ ဢၼ်ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းမိူင်းၵူၺ်းဢမ်ႇၵႃးၶႃႈၼေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ ပိူၼ်ႈၵေႃႈသမ်ႉႁၼ်ထိုင်ၸွမ်းၼႆၶႃႈ။ ပေႃးဝႃႈသီႇပုၼ်ႈၼႆႉ သၢမ်ပုၼ်ႈၼႆႉ ႁၼ်လီၵမ်ႉထႅမ်ၸွမ်းပၵ်းပိူင်မၢႆမီႈဢၼ်ၼႆႉ ႁဵတ်းၼႆၶႃႈဢေႃႈ။ ပဵၵ်ႉသမ်ႉဝႃႈ ပၵ်းပိူင်မၢႆမီႈဢၼ်ၼႆႉၶႃႈၼေႃႈ မီးၽွၼ်းပၢင်တႄႇၸႂ်ႉတိုဝ်းၵႂႃႇ တင်ႈတႄႇမိူဝ်ႈဝၼ်းဢင်းၵၢၼ်းၼႆႉယဝ်ႉ ပေႃးဝႃႈၼႆၸိုင်ၼႆၶႃႈၼႃႇ ၵေႃႈတေႁၼ်လႆႈဝႃႈ ၼႂ်းသိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇ လႄႈၸိူဝ်းၼႆႉၼေႃႈ ၵေႃႈယင်းမီးၵူၼ်းဢွၼ်ၵၼ်မႃးပၼ်တၢင်းႁၼ်ထိုင်တင်းၼမ်ယူႇၼႆၼႃႇ။ မၢင်ၸိူဝ်းၵေႃႈ ဢမ်ႇပေႃးႁၼ်လီ မိူၼ်ၼင်ႇလုၵ်ႈဢွၼ်ႇၶႃႈၼေႃႈ ၶဝ်ၵေႃႈ ဢမ်ႇၵျေႃႇဢမ်ႇသိူဝ်းၼၼ်ႉၶႃႈၼႃႇ။ ယၢမ်ႈၸႂ်ႉတိုဝ်းသိုဝ်ႇတူင်ႇၵူၼ်းမႃးယူႇတင်းႁိုင်ယဝ်ႉ မိူဝ်ႈလဵဝ်သမ်ႉဝႃႈ ႁႄႉႁၢမ်ႈဢမ်ႇပၼ်ၸႂ်ႉတိုဝ်း ဝႃႈသင်ဝႃႈႁဵတ်းၼႆၼႃႇ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇ ၸွမ်ၽွင်းလူင်မိူင်းဢေႃးသတြေးလီးယႃးၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈမိူဝ်ႈဝႃးၼႆႉ ဝၼ်းထီႉ 11 ၶႃႈၼေႃႈ။ ၶဝ်ၼႆႉၵေႃႈယွမ်းႁပ်ႉဝႃႈ လွင်ႈဢွၵ်ႇပၵ်းပိူင်မၢႆမီႈၸိူင်ႉၼင်ႇၼႆၼႆႉ မိူဝ်ႈတႄႇတႄႇမၼ်းတႄႉၵေႃႈ မၼ်းတေယၢပ်ႇဢိတ်းၼိုင်ႈၼေႃႈ တွၼ်ႈတႃႇလုၵ်ႈဢွၼ်ႇၵူၼ်းၼုမ်ႇၶဝ် ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ပေႃးဝႃႈမၼ်းႁိုင်ႁိုင်ၵႂႃႇတႄႉ မၼ်းတေယၢမ်ႈမႃးႁေ လႄႈမၼ်းတေမီးၽွၼ်းလီၸွမ်းမႃးၵူၺ်း ႁဵတ်းၼႆၶႃႈဢေႃႈ။ ဢိင်ၼိူဝ်ဢေႃးသတြေးလီးယႃး ဢွၵ်ႇပၵ်းပိူင်မၢႆမီႈဢၼ်ၼႆႉသေၵေႃႈ မီးၽွၼ်းတုမ်ႉယွၼ်ႈတေႃႇ ဢၼ်ပဵၼ်ပလႅတ်ႉၾွမ်ႇ သိုဝ်ႇတူင်ႇၵူၼ်းၶဝ်တႄႉတႄႉဝႃႈဝႃႈၼေႃႈ ဢမ်ႇဝႃႈတေပဵၼ် TikTok၊ Instagram၊ Meta၊ YouTube ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၸိူဝ်းၶဝ်ၼႆႉၵေႃႈ လႆႈလွၵ်ႉပႅတ်ႈၶႃႈၼေႃႈ ဢမ်ႇပၼ်လုၵ်ႈဢွၼ်ႇၵူၼ်းၼုမ်ႇ ဢႃႇယုဢၼ်ဢမ်ႇထိုင် 16 ပီၼၼ်ႉ ၶဝ်ႈလႆႈ ႁဵတ်းၸိူင်ႉၼႆ။ သင်ၸိူဝ်ႉၼင်ႇဝႃႈ လုၵ်ႈဢွၼ်ႇဢမ်ႇပႆႇထိုင် 16 သေၵေႃႈ ဢမ်ႇၸွမ်းမၢႆမီႈသေၵေႃႈ ၶဝ်ႈမႃးၸႂ်ႉတိုဝ်း ဢမ်ႇၼၼ်ၵေႃႈ တၢင်းပလႅတ်ႉၾွမ်ႇ ပၼ်လုၵ်ႈဢွၼ်ႇၸႂ်ႉတိုဝ်း ပေႃးဝႃႈၼႆၸိုင် ၸၢင်ႈၺႃးမႂ်ငိုၼ်းၼႆႉ သုင်ထိုင် 33 လၢၼ်ႉတေႃႇလႃႇဢမေႇရိၵၢၼ်ႇ ႁဵတ်းၸိူင်ႉၼႆဢေႃႈ။ လူင်ပွင်ၸိုင်ႈၼႆႉၵေႃႈ လၢတ်ႈဝႃႈ တႄႇပိၵ်ႉတႄႇပႅၼ်ႇယဝ်ႉၼၼ်ႉၶႃႈၼႃႇ။ ပေႃးဝႃႈလုၵ်ႈဢွၼ်ႇဢႃႇယုဢမ်ႇထိုင် 16 ၼႆၵေႃႈ ဢမ်ႇၸၢင်ႈၶဝ်ႈ ဢမ်ႇၸၢင်ႈၸႂ်ႉတိုဝ်းသိုဝ်ႇတူင်ႇၵူၼ်းယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ Bangkok Business ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ တီႈႁပ်ႉထွမ်ႇယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇႁၼ်လီၶႃႈ။ ယွၼ်းသဵင်ၵၢင်ၸႂ်ပီႈၼွင်ႉၶႃႈဢိတ်းၼိုင်ႈလူး ၽႂ်တီႈႁၼ်လီ ၸွႆႈပၼ်မႃးၼိုင်ႈၽွင်ႈၼႆၶႃႈၼႃႇ။ ဢၼ်ၼႆႉတႄႉၶႃႈ ၶႂ်ႈႁူႉသဵင်ၵၢင်ၸႂ်ပီႈၼွင်ႉႁဝ်းၶႃႈၵူၺ်း ႁဵတ်းၸိူင်ႉၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၢင်မိူင်းမၢင်မိူင်းၼႆႉ ပိူၼ်ႈၵေႃႈဢမ်ႇႁၼ်လီၶႃႈၼေႃႈ။ ပေႃႈမႄႈမၢင်ၵေႃႉၵေႃႈ ဢမ်ႇပေႃးၶႂ်ႈပၼ်လုၵ်ႈလၢင်းတူဝ်ၸဝ်ႈၵဝ်ႇၼႆႉ လဵၼ်ႈသိုဝ်ႇတူင်ႇၵူၼ်းၵႃႈႁိုဝ်။ ယွၼ်ႉပိူဝ်ႈဝႃႈ ပေႃးဝႃႈလဵၼ်ႈယဝ်ႉၼႆၵေႃႈ မၼ်းတိူဝ်ႉၶိူၵ်ႈတေႃႇပၢႆးယူႇလီႁႃႉ ဢမ်ႇၼၼ်ၵေႃႈ တိူဝ်ႉၶိူၵ်ႈတၢင်းပၢႆးၸႂ်ႁႃႉ လႄႈၸိူဝ်းၼႆႉ ႁဵတ်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။